ၼႆႉ ဢွၼ်မႃးလႄႇတီႈသူၼ်ၶႃႈၼေႃႈ။ သူၼ်ႁၢင်ႈဝႃႈ သူၼ်တီႈၼႆႈၶႃႈ။ ศูนย์การเรียนรู้ระบบนิเวศป่าชายเลน พระเจดีย์กลางน้ำ คุ้นๆ หน่อยว่ะ ၼႆႉပဵၼ်ၽႅၼ်ႇတီႈမၼ်းဝႃႈၼႃႇ။ ဢူဝ်ႈ မီးႁိူဝ်းၵႃႈတႂ်ႈ ฝั่งสถานทางศึกษาธรรมชาติ ชมวิว ႁႂ်ႈၵူၼ်းပေႃႈမႄႈလူလႄပၼ် ႁၢမ်ႈၼမ်းၶိူင်ႈဢႅလ်ၵေႃႇႁေႃး ႁၢမ်ႈၼမ်း ႁၢမ်ႈဢဝ်လဝ်ႈ ၸိူဝ်းၼၼ်ႉၼႃႇ။ ၸိူဝ်းၼႆႉၶဝ်ႈမႃး ႁၢမ်ႈမႃးသုပ်ႇသီႇလိၵ်ႈၼႂ်းၼႃး။ မိူၼ်ႁၢင်ႈယၢမ်ႈမႃးၵေႃႈလူဝ်ႇလူဝ်ႇဝႃႈ။ ႁႃႉ ၶႃႈ မိူၼ်ၸိူင်ႉယၢမ်ႈမႃးၵေႃႈလူဝ်ႇ ဝၼ်းၼၼ်ႉ လႄႇၼႂ်းပႃႇၼႆႉ တီႈၼိုင်ႈၶဝ်ဝႃႈ ပီႈလဵင်ႉပၢင်ႇၶဝ် ဢွၼ်မႃး ၸမ်ၸႂ်တီႈလဵဝ်ၵၼ်ႁူၺ်ႇၼႃႇ။ ၼႆႉ ၵႆႉပုၼ်ႈ ပေႃးၶႂ်ႈထၢႆႇႁုပ်ႈ ၵႆႉၶႅမ်ႉထၢၼ်ႇၼၼ်ႉ ဝိဝ်း ၵႆႉထၢႆႇၼႆႉ။ ဢႃႈ မၢင်မႆႉသႄႇၾီႇမႃးၼႃႇ မၼ်းၵႆႉ လိုမ်း မၼ်းၸႂ်ႈမႆႉသႄႇၾီႇ ႁဝ်းပၵ်းဝႆႉၵၼ်ၼၼ်ႉၼႃႇ။ ယၢင်ႇၼၼ်ႉ ဢေႃႈ ၽႅၼ်ႇတီႈ ၽႅၼ်ႇတီႈမိူင်းထႆး ပဵၼ်ၼမ်ႉမေႃႇယဝ်ႉဝႃႈ။ ၽႅၼ်ႇတီႈႁဵတ်းဝႆႉ မၼ်းပဵၼ်ၼမ်ႉမေႃႇၼႃႇ။ ၵတ်းလီဢႃႈ တီႈၼႆႈ။ ၶႃႈ ပႆႇလႆႈႁဵတ်း ၶႃႈလႆႈၽတ်ႉထၼႃးထႅင်ႈဢႃႈၼႃႇ။ မီးပူဢေႈ။ ပဵၼ်ၶွၼ်ႇတူဝ်ႇပူဢႃႈၼႃႇ။ ၶွၼ်ႇတူဝ်ႇပူ။ မၼ်းပဵၼ်ၶွၼ်ႇတူဝ်ႇၶဝ်ၼႆႉလုၵ်ႈ။ ၶွၼ်ႇတူဝ်ႇ ၶွၼ်ႇတူဝ်ႇ พื้นที่เขตอนุรักษ์ ห้ามจับสัตว์น้ำโดยเด็ดขาด ၶႃႈ ပၼ်ထူတ်ႉ ပၼ်ယွပ်ႇဢႃႈ။ မီးပူဢႃႈၼႆႉ ပူတူဝ်ယႂ်ႇၵႅၼ်ႇၼႆႉ ၵိမ်းဢၼ်ယႂ်ႇဢၼ်လဵၵ်ႉ ပူယၢင်ႇ မႃးထၢႆႇပၼ်သူ။ ထၢႆႇၵမ်းၼႃႇ။ ၵေႃႈမိူဝ်ႈသႂ်ႇၶိင်းတီႈယွတ်ႈ။ ဢၼ်ၼၼ်ႉပဵၼ်ႁၢင်ႈယၢင်ႇၼႃႇ။ ဢေႃႈ ႁၢင်ႈလူဝ်ႇၵူဝ်ႇၶဝ်ဝႆႉၼင်ႇၵဝ်ႇလူး။ ၶဝ်တေႁဵတ်းႁၢင်ႈပုင်ႇၸၢင်ႇၼႆႉၼႃႇ။ ၶွၼ်ႇတူဝ်ႇ။ ၵေႃႈလႆႈတၢင်းပုၼ်ႉ တၢင်းပုၼ်ႉ။ ၶွၼ်ႇတူဝ်ႇပူ။ မႃးၸႃႉ။ မၼ်းတေလႆႈမႃးသၢင်ႈ မႃးသၢင်ႈတူဝ်ၵၼ်ၼႆၼႃႇ။ ပဵၼ်ပႃႇ။ တၢင်းၼႆႉပဵၼ် ပူလမ်ၼႆႉၼႃႇ ပူလမ်။ ၼမ်ႉမၼ်းပႆႇၶိုၼ်ႈၼႃႇ ပေႃးၼမ်ႉၶိုၼ်ႈတႄႉ ႁၢင်ႈလီထူၼ်ႈၵႃႈ။ ၶႃႈၼႃႇ ႁဝ်းတေၶိုၼ်ႈၵႂႃႇတူၺ်းၵႆႇၼိူဝ်ၼႆၶႃႈၼေႃႈ။ ၵႆႇၼိူဝ်ပုၼ်ႉၶႃႈ မီးလၢႆၸၼ်ႉ သွင်သၢမ်။ တွၼ်ႈၼႆႉၵေႃႈ ႁဝ်းၶႃႈၶိုၼ်ႈမႃးၽႅဝ်တီႈ ပိူၼ်ႈႁွင်ႉသင်ၵေႃႈ သႃလႃႇ ပႃႇသၢႆလႅၼ်ၼႆႉ ၼႃႇ ၸုတ်ႇၸူမ်းဝိဝ်းဢႃႇ ၸုတ်ႇ ႁေႃၸူမ်းဝိဝ်း သၢမ်ၶႃ သၢမ်သဝ်ၼႆႉၼေႃႈ။ သၢမ်သဝ် ပႃႇသၢႆလႅၼ်။ တႄႉ ပႃႇသၢႆလႅၼ် ၵႃႈၼႆႉႁႃႉ မီးပႃႇ တၢင်းလင်မီးပႃႇ ယဝ်ႉၵေႃႈ ၾင်ႇပုၼ်ႉၼႃႇ ပဵၼ်ထလေး ပဵၼ်ပၢင်ႇလၢႆႇ။ ၼႂ်းမႄႈၼမ်ႉ တင်ႈတႄႇၼႆႉ သုင်ၵေႃႈ လၢႆၸၼ်ႉၼင်ႇၵဝ်ႇၼႃႇ။ ဢူဝ်းႁူဝ်း ၶႃႈၼႆႉ ႁဝ်းၶႃႈလႆႈၶိုၼ်ႈလူင်းၵႂႃႇတၢင်းတႂ်ႈၶႃႈ ၼႆၶႃႈဢႃႈ။ ၵေႃႈလႆႈမီးလၢႆသိ ၶဝ်လႅပ်ႈပၼ် ပၼ်ႇၸၵ်ႉၵယၢၼ်ႇၼႃႇၶႃႈ မူၼ်းၼေႃႈ။ ၼႆႉ သီႇဢၼ် ၸၵ်ႉၵယၢၼ်ႇမီးႁႃႉ။ မီးႁႃႉ။ သီႇဢၼ် 7-8,000 ၼႆႉၶႃႈ။ วันวาเลนไทน์ วันนี้วันที่ 14 กุมภา วันวาเลนไทน์ วันแห่งความรัก เราก็จะได้มีความรัก မၼ်းၼႆႉ ၸွင်ႇၵျေႃႇၶႃႈ မိူၼ်ၸိူင်ႉႁိုဝ်ၽွင် မီး မႃးလႄႇဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၽွင်ၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ မႃးလႄႇမိူဝ်ႈၼႆႉ ပဵၼ်ဝၼ်းဝႃႇလႅၼ်ႇထၢႆး ၶွင်ထႆးၶဝ် ဝၼ်းထီႉ 14 ၵုမ်ႇၽႃႇ ဝၼ်းဝႃႇလႅၼ်ႇထၢႆး 2020 ဝၼ်းဝႃႇလႅၼ်ႇထၢႆးၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်း ဝၼ်းတၢင်းႁၵ်ႉၼႆၶႃႈဝႃႈ ဝၼ်းတၢင်းႁၵ်ႉ ဢိူဝ်ႈ ဝႃႈ ပေႃးၵႂၢမ်းတႆးႁဝ်းတႄႉ မိူင်းတႆးႁဝ်းတႄႉ ပႆႇမီး မီးမၢၼ်ႈႁဝ်းတႄႉ မီးဢႃႈ ၶဝ်ႁွင်ႉသင် ၶျိတ်ႉတူႇ သင်ၵေႃႈ ၶျိတ်ႉတူႇမျၢၼ်ႇၼႆႉ ၶျိတ်ႉတူႇမျၢၼ်ႇၼႆႉ ၵႂၢမ်းမၢၼ်ႈ ဝၼ်းတၢင်းႁၵ်ႉ ပဵၼ်ၵႂၢမ်းတႆးႁဝ်း ပဵၼ်ထႆးၶဝ်မႃး วันแห่งความรัก วันที่ 14 กุมภา วันแห่งความรัก ၶႂ်ႈၽၢၵ်ႇထိုင်ပီႈၼွင်ႉတႆးဝႃႈ ယႃႇပေႁၵ်ႉၵၼ် သၽေႃးမိူဝ်ႈၼႆႉၵူၺ်း ယႃႇႁၵ်ႉၵၼ်မိူဝ်ႈၼႆႉၵူၺ်းၼႆ ႁၵ်ႉၵၼ်တေႃႇတေႃႇပႆ ႁၵ်ႉပေႃႈ ႁၵ်ႉမႄႈ ႁၵ်ႉပီႈ ႁၵ်ႉၼွင်ႉ ႁၵ်ႉဝၢၼ်ႈ ႁၵ်ႉမိူင်း ႁၵ်ႉၸိူဝ်ႉၶိူဝ်းႁဝ်း ၼႃႇ ႁႂ်ႈႁၵ်ႉၵၼ်ၵႂႃႇတေႃႇၸူဝ်ႈ။ လႄႈၵေႃႈ ဢမ်ႇၸႂ်ႈလႄႈဝႃႈ မႃးႁၵ်ႉၵၼ်မိူဝ်ႈၼႆႉၵူၺ်း။ တီႈတႄႉၼႆႉ မၼ်းပဵၼ်ဝၼ်းၶွင်လူၵ်ႈၼေႃႈ၊ မၼ်းပဵၼ် ဢင်းၵိတ်ႉၶဝ် ၵလႃးၶဝ် တဝၼ်းတူၵ်းၶဝ် တင်ႈမႃး วันแห่งความรัก မၼ်းၵဵဝ်ႇၶွင်ႈၵၢင်တႆးႁဝ်း ႁဵတ်းဢေႃႈၵေႃႈ ၵူၼ်းတႆးႁဝ်း ပေႃးဢမ်ႇမေႃၸႂ်ႉတိုဝ်းၼႂ်းဝၼ်းမိူဝ်ႈၼႆႉၵေႃႈ ဝၼ်းသုမ်းတူဝ်ၼၼ်ႉၼႃႇ။ ဝၼ်းသုမ်းတူဝ် ပီႈၼွင်ႉထႆးၶဝ်ၵေႃႈ မိူဝ်ႈၼႆႉပဵၼ်ဝၼ်းႁၵ်ႉၵၼ်ဢေႃႈ ၼႆၼၼ်ႉၼႃႇ ပေႃးဢမ်ႇမေႃၽွင်ႈသတိၵၼ်။ ပေႃးတေႃႇတေႃႇၵႂႃႇၵၼ်ၵေႃႈ ႁႂ်ႈမေႃႁၵ်ႉၵၼ် မေႃယူႇၸွမ်းၵၼ် မေႃၵိၼ်ၸွမ်းၵၼ်ၵေႃႈ ႁႂ်ႈႁၵ်ႉၵၼ် ၵူႈမိူဝ်ႈၵူႈဝၼ်းၼႆႉၵေႃႈ ပဵၼ်ဝၼ်းႁႅင်ႇၶႂၢမ်းႁၵ်ႉယဝ်ႉ ၼၼ်ႉ တေၽၢၵ်ႇထိုင်ၸိူင်ႉၼႆ။ ယိၼ်းၸူမ်းၼႆ ယႂ်ႇၼမ်ၼမ်ၶႃႈ။ မႃးလႄႇၸွမ်း မႃးလႄႇၵႃႈလႂ်ၶႃႈၼႃႇ။ မိူဝ်ႈၼႆႉ မီးတီႈတၢင်း ပႆဢေႃႈ။ မီးတီႈတၢင်း မႃးလႄႇၸွမ်း ၸၢႆးလဝ်ႈၶိူဝ်းႁဝ်းႁေ တင်းလုၵ်ႈယိင်းၸၢမ်ႁွမ်ႁဝ်းႁေ မႃးလႄႇသူၼ် တီႈၸၢႆးၾင်ႇထလေး မိူင်းရယွင်းၼၼ်ႉ ဢဝ်ၶႃႈမႃးလႄႇတူၺ်း မိူဝ်ႈၼႆႉဝႃႈ မီးသင်လၢႆလၢႆၼႆၼႆႉ လွင်ႈတႃႇလႄႇလဵပ်ႈႁဵၼ်း မီးၶွၼ်ႇတူဝ်ႇ မီးပေႃႇရိသတ်း လၢႆလၢႆပေႃႇရိသတ်း မိူၼ်ၸိူင်ႉၵၢၼ်မိၼ်ထႆးၶဝ်ၸိူဝ်းၼႆႉၵေႃႈ မႃးသၢင်ႈၼႃႇ ပိူၼ်ႈမႃးၶူဝ်းသၼႃးၶွင်ပိူၼ်ႈ ၼၼ်ႉၶႃႈၼႃႇ။ ၼၼ်ႉ ၶူင်းၵၢၼ် သႁၵွၼ်းၵၢၼ်မိၼ်ထႆးဝႃႈ ႁူင်ႇယႂ်ႇသင်ၶူမ်းဢႃႇ CSR ၼႆႉၶႃႈဝႃႈ ၶၢင်ႈထီႉႁႃႈၼႆႉ ပိူၼ်ႈမႃးႁဵတ်းပၢႆႉၶူဝ်းသၼႃး ပိူၼ်ႈတီႈၼႆႈၼႃႇ မၼ်းလႆႈမီးတီႈတၢင်းလႄႈ မႃးလႄႇ မၼ်းတေပဵၼ်မိူၼ်ၸိူင်ႉလၢႆပေႃႇရိသတ်း လၢႆၵုမ်ႇ ၶဝ်ႁူမ်ႈၵၼ်ႁဵတ်းဝႆႉၼႃႇၼႃႇ ပႃႇၼႆႉၼႃႇ ႁူမ်ႈၵၼ်ႁဵတ်း ႁူမ်ႈၵၼ် ၽတ်ႉထၼႃး တီႈၵႂၢင်လႆႈၶိုၼ်း ဢၼ်ၼၼ်ႉၵေႃႈ ၵဵဝ်ႇ တီႈၵႂၢင်လႆႈၶိုၼ်းၶႃႈဢႃႇ။ ဢၼ်ၼၼ်ႉၵေႃႈ ၵဵဝ်ႇ ၵဵဝ်ႇ ၶွင်ၶၢႆဢဝ်ၵႅၼ်ႇၶိုၼ်းယဝ်ႉဢႃႇ။ တၢင်းပုၼ်ႉလူမ်ႉၵႂႃႇတူၺ်းဢႃႇ။ ဢၼ်တိုၵ်ႉၶႃႈ။ မိူဝ်ႈၼႆႉ မႃးလႄႇၵၼ် ပဵၼ်ၸိူင်ႉႁိုဝ်ၽွင်ႈၶႃႈ။ တွင်ႈမီးတၢင်းသဵတ်ႈၸႂ်ၼႆႉ မႃးလႄႇၸွမ်းပီႈလဝ်ႈၶိူဝ်း။ ဢူဝ်ႇၶေႇ ၵမ်းၼႆႉၵေႃႈ တေၶိုၼ်းပွၵ်ႈၶႃႈဢႃႇ။ ၶိုၼ်းပွၵ်ႈယဝ်ႉ ၵႂႃႇၼင်ႈဢုပ်ႇၵၼ် ၵၼ်ႁိုင်ဢိတ်း။ ပွၵ်ႈၶိုၼ်းယဝ်ႉ ပွၵ်ႈၶိုၼ်းယဝ်ႉ။ ၼႆႉ တီႈတၢင်းၶဝ်ႈၼၼ်ႉၼႃႇ။ ၵမ်းႁၢင်ႈၵေႃႈ ထၢႆႇၶႅပ်းႁၢင်ႈတၢင်းၶဝ်ႈမႃးၵေႃႈ ဢမ်ႇလႆႈထၢႆႇ။ ဢူဝ်ႇၶေႇ။